မႂ်ႇသုင်ၶႃႈ မႂ်ႇသုင်ပေႃႈမႄႈပီႈၼွင်ႉႁဝ်း တႆးၵေႃႉႁဝ်းၶဝ် ၽူႈထွမ်ႇငိၼ်းႁဝ်းၶဝ် ၵူႈၵေႃႉၵူႈၸဝ်ႈၶႃႈ။ မႂ်ႇသုင်တင်းသဵင်ႈၶႃႈ။ သြႃႇၶူးမိူင်းလီ ဢွၵ်ႇမႃးလၢတ်ႈလွင်ႈ ႁႅင်းထၢတ်ႈတူဝ်ၼပ်ႉ ပုၼ်ႈတႃႇၸႂ်ႉတိုဝ်းၼႂ်းမၢႆၸၢၵ်ႈလၢတ်ႈ ပုၼ်ႈတႃႇၸႂ်ႉတိုဝ်းၼႂ်းမၢႆၸၢၵ်ႈလၢတ်ႈၶႃႈ။ ပေႃးဝႃႈမၢႆၸၢၵ်ႈလၢတ်ႈၼႆႉ လမ်ႇလွင်ႈ တွၼ်ႈတႃႇ ၸၢတ်ႈပၢၼ်ၵူၼ်းႁဝ်း တွၼ်ႈတႃႇၽဝၵူၼ်းႁဝ်း တႄႉတႄႉဝႃႈဝႃႈ မၼ်းမိူၼ်ၵူၼ်းမီးၶူဝ်းသွင်ႇလီ မၼ်းမိူၼ်ၵူၼ်းမီးၽြႃးလီ မၼ်းမိူၼ်မီး ၶွင်လီ ယူႇၸပ်းတူဝ်ဝႆႉ မီးၶူဝ်းလီ ၶွင်လီ ၶူဝ်းသွင်ႇလီၸပ်းတူဝ်ၵေႃႈ ၵႂႃႇတၢင်းလႂ်ၵေႃႈ မၼ်ႈဢူၵ်းမၼ်ႈၸႂ် ၵႂႃႇႁဵတ်းသင်ၵေႃႈ မီးတၢင်းမၼ်ႈဢူၵ်းမၼ်ႈၸႂ်။ မိူဝ်ႈဝႃး သြႃႇၶူးမိူင်းလီ လႆႈတႅမ်ႈၶေႃႈၵႂၢမ်းလူင်းၵႂႃႇၶေႃႈၼိုင်ႈဝႃႈ ၵူၼ်းႁဵတ်းၵၢၼ်သင်ၵေႃႈဢွင်ႇ ၵူၼ်းႁဵတ်းၵၢၼ်သင်ၵေႃႈဢွင်ႇ ၵူၼ်းႁဵတ်းသင်ၵေႃႈမၢၼ် ႁဵတ်းၼႃႈၵၢၼ်သင်ၵေႃႈဢွင်ႇမၢၼ် ၵူၼ်းၸိူဝ်းၼႆႉ ၸႂ်ၶဝ်မီးၸႂ်လဵဝ်ၵူၺ်း။ ၵူၼ်းၵူႈၵေႃႉ ပေႃးၽႂ်မီးၸႂ်လဵဝ် ပေႃးၼႆ ႁဵတ်းသင်ၵေႃႈၶိုၼ်ႈယႂ်ႇ ႁဵတ်းသင်ၵေႃႈဢွင်ႇမၢၼ် ႁဵတ်းသင်ၵေႃႈဢွင်ႇပေႉပိူၼ်ႈ ၵူႈမဵဝ်း ၵူႈပၢႆး ၵူႈလွင်ႈၵူႈတၢင်း။ မၼ်းမိူၼ်ၸိူင်ႉၼင်ႇ ႁဝ်းႁဵတ်းၵၢၼ်သင်ၵေႃႈ ႁဝ်းယိူင်းဢၢၼ်း လွင်ႈၼၼ်ႉ ႁဝ်းပႃးၸႂ်ပႃးၶေႃးႁဵတ်းလွင်ႈၼၼ်ႉ ႁဝ်းဢဝ်ၸႂ်သႂ်ႇ ၸႂ်ၸပ်း ၸႂ်ပႅၼ်ႇၼႃႈၵၢၼ်ႁဝ်းႁေ ႁဵတ်းလွင်ႈၼၼ်ႉ ပေႃးႁဝ်းႁဵတ်းၸွမ်း ၼႃႈတီႈပုၼ်ႈၽွၼ်းႁဝ်းတဵမ်ထူၼ်ႈ ပေႃးႁဝ်းႁဵတ်းၸွမ်းၼႃႈၵၢၼ်ႁဝ်း ၶႅမ်ႉလႅပ်ႈတဵမ်ထူၼ်ႈ ၵူႈၶိင်ႇၵူႈယၢမ်း တၢင်းဝူၼ်ႉ တၢင်းလၢတ်ႈ တၢင်းႁဵတ်း ႁဝ်းမီးယူႇဢၼ်လဵဝ် ပဝ်ႉမၢႆႁဝ်း တၢင်းယိူင်းဢၢၼ်းႁဝ်း ဢမ်ႇပိူင်ႈ ဢမ်ႇၶၢႆႉ ဢမ်ႇလႅၵ်ႈ မၼ်ႈၵိုမ်းၼင်ႇ မၢၵ်ႇႁိၼ်မၢၵ်ႇၽႃ မၼ်ႈၵိုမ်းပေႃးတၼ်းလွႆ။ ပေႃးၼႆၸိုင် ၽႂ်ၵေႃႈယဝ်ႉ ႁဵတ်းၵၢၼ်သင်ၵေႃႈယဝ်ႉ တိုၼ်းဢွင်ႇ တိုၼ်းမၢၼ် တိုၼ်းဢွင်ႇပေႉ တိုၼ်းဢွင်ႇပေႉ တိုၼ်းဢွင်ႇမၢၼ် တႃႇသေႇၶႃႈဢေႃႈ။ ၵွပ်ႈပိူဝ်ႈၸိူင်ႉၼၼ် ၵူၼ်းဢၼ်ႁဵတ်းၵၢၼ် ၸႂ်သမ်ႉပႃးမဵဝ်းၼိုင်ႈ တူဝ်သမ်ႉယူႇတီႈၼိုင်ႈ သူပ်းသမ်ႉလၢတ်ႈမဵဝ်းၼိုင်ႈ ပေႃးဝႃႈ တၢင်းႁဵတ်း တၢင်းလၢတ်ႈ တၢင်းဝူၼ်ႉ ပေႃးဢမ်ႇၵႂႃႇၸွမ်းတၢင်းလဵဝ်ၵၼ် ပေႃးၼႆ မၼ်းဢမ်ႇဢွင်ႇ မၼ်းဢမ်ႇမၢၼ်။ ပေႃးၶႂ်ႈပဵၼ်ၵူၼ်းဢွင်ႇမၢၼ် ပေႃးၶႂ်ႈပဵၼ်ၵူၼ်းဢွင်ႇပေႉ ၸႂ်ၵေႃႈတေလႆႈမီးတီႈၼႃႈၵၢၼ် တေလႆႈႁၵ်ႉၼႃႈၵၢၼ် တေလႆႈႁဵတ်းၸွမ်းၼႃႈၵၢၼ် ပုၼ်ႈၽွၼ်းဢၼ်ၸဝ်ႈၵဝ်ႇမီးဝႆႉ ၼႃႈတီႈၸဝ်ႈၵဝ်ႇဢၼ်ႁဵတ်းသၢင်ႈယူႇၼၼ်ႉ တၢင်းယိူင်းဢၢၼ်းၸဝ်ႈၵဝ်ႇ ဢၼ်မီးဝႆႉ တၢင်းမုင်ႈမွင်းၸဝ်ႈၵဝ်ႇ တၢင်းယိူင်းဢၢၼ်းၸဝ်ႈၵဝ်ႇ ယိူင်းမၢႆၸဝ်ႈၵဝ်ႇၼၼ်ႉ ပဝ်ႉမၢႆမၼ်း ၸႅင်ႈလႅင်းလီ။ ၼိုင်ႈ မၼ်းမီးၸႅင်ႈလႅင်း၊ ၼိုင်ႈ ႁဝ်းမီးတၢင်းၶတ်းၸႂ်၊ ၼိုင်ႈ မၼ်းမီးၵႃႈၶၼ်၊ ၼိုင်ႈ ႁဝ်းတၢင်းၶတ်းၸႂ်။ မၼ်းမိူၼ်ၵူၼ်းၶိုၼ်ႈသဝ်ၼမ်ႉမၼ်းၼႃႇ၊ ၵႃႈတီႈယွတ်ႈသဝ်ၼၼ်ႉမီးငိုၼ်း၊ ပေႃးၽႂ်ၶိုၼ်ႈလႆႈသဝ်ၼမ်ႉမၼ်း ၵေႃႉၼၼ်ႉတေလႆႈငိုၼ်း။ ၵွပ်ႈပိူဝ်ႈၸိူင်ႉၼၼ်လႄႈ ၵူၼ်းၶိုၼ်ႈသဝ်ၼမ်ႉမၼ်းၼႆႉ သမ်ႉပေႃးဝႃႈ မိုၼ်ႈတၢၼ်ႇႁိုဝ်ၵေႃႈ တေၶိုၼ်ႈတူၺ်းယူႇ။ ၶတ်းၸႂ်ၶိုၼ်ႈတႄႉတႄႉဝႃႈဝႃႈ။ ပေႃးၵေႃႉၼိုင်ႈၶိုၼ်ႈဢမ်ႇလႆႈ ၵႂႃႇႁွင်ႉတႆးၵေႃႉမႃး ပဵၼ်တီႈယၢၼ်ၶိုၼ်ႈ ၸွႆႈၵၼ်သွင်ၵေႃႉ၊ သွင်ၵေႃႉဢမ်ႇပႆႇလႆႈ ႁွင်ႉၵၼ်မႃးသၢမ်ၵေႃႉ ယၢၼ်ၶိုၼ်ႈ ႁူဝ်ဝႃႇၵၼ် ႁႂ်ႈၶိုၼ်ႈသဝ်ၼမ်ႉမၼ်း။ ၵွပ်ႈပိူဝ်ႈဝႃႈ တီႈပၢႆသဝ်ၼမ်ႉမၼ်းၼၼ်ႉ မီးငိုၼ်း။ ဢၼ်ၼႆႉပိူၼ်ႈဝႃႈ ပဝ်ႉမၢႆၸႅင်ႈလႅင်း ပဝ်ႉမၢႆၸႅင်ႈလႅင်း။ ယိင်ႈမီးၵႃႈၶၼ် ယိင်ႈႁဝ်းလူဝ်ႇၶတ်းၸႂ် ယိင်ႈပဝ်ႉမၢႆႁဝ်းၸႅင်ႈလႅင်း ယိင်ႈႁဝ်းလူဝ်ႇလႆႈၶတ်းၸႂ် မီးသတိ မီးသမႃႇထိ တႃႇသေႇ။ ၽိုၵ်းႁႂ်ႈမီးသတိလီ ၽိုၵ်းႁႂ်ႈမီးသမႃႇထိလီ။ တေလၢတ်ႈၵေႃႈ ၸဵၼ်းၸႃးယဝ်ႉ ထတ်းသၢင်ယဝ်ႉ ဝူၼ်ႉယဝ်ႉ ထုၵ်ႇမႅၼ်ႈယဝ်ႉ ၸိုဝ်ႈၸႂ်ႈယဝ်ႉ မီးၽွၼ်းလီယဝ်ႉ ၸင်ႇၵွႆႈတတ်းသိၼ်ၸႂ်ႁႂ်ႈလၢတ်ႈ။ တေႁဵတ်းၵေႃႈမိူၼ်ၵၼ် တတ်းသိၼ်ၸႂ်ထိူင်းထိူင်း ယဝ်ႉၵေႃႈ ဝူၼ်ႉတူၺ်းလီလီ ထတ်းသၢင်လီလီ ၸင်ႇၵွႆႈႁဵတ်း ၸင်ႇၵွႆႈႁဵတ်း။ ပေႃးဝႃႈ ႁဵတ်းပိူင်ႈၵႂႃႇ လၢတ်ႈပိူင်ႈၵႂႃႇ မၼ်းဢဝ်ၶိုၼ်းဢမ်ႇလႆႈ။ မၼ်းမိူၼ်ၸိူင်ႉၼင်ႇပိုၼ်ၵၢင်ႇ ပေႃးႁဝ်းလႆႈၼၢဝ်ႉၼဵၼ်မၼ်းယဝ်ႉၼႆႉ ပိုၼ်ၵၢင်ႇၼႆႉ ပေႃးမၼ်းၵႂႃႇယဝ်ႉၼႆႉ ဢဝ်ၶိုၼ်းဢမ်ႇလႆႈယဝ်ႉၼႃႇ။ မိူဝ်ႈႁဝ်းဢမ်ႇပႆႇၼၢဝ်ႉၼဵၼ်မၼ်း ပဝ်ႉမၢႆႁဝ်း ၸႅင်ႈလႅင်းယဝ်ႉႁႃႉ၊ သိုဝ်ႈယဝ်ႉႁႃႉ၊ တႅတ်ႈၼႅတ်ႈတႅတ်ႈတေႃးယဝ်ႉႁႃႉ၊ ၸင်ႇၵွႆႈၼၢဝ်ႉၼဵၼ်မၼ်း။ ၵူၼ်းယိုဝ်းၵၢင်ႇ ၵူၼ်းယိုဝ်းပိုၼ်ၵၢင်ႇၼႆႉ လူဝ်ႇလႆႈတူၺ်းသၢမ်တီႈ။ မၢၵ်ႇတႃႁဝ်း မီးတီႈပဝ်ႉမၢႆ၊ ယဝ်ႉၵေႃႈ မေႃတူၺ်းတီႈမႅင်းမူၼ်းၵွင်ႁဝ်း၊ ယဝ်ႉၵေႃႈ ငုၵ်းၵွင်ႈႁဝ်းၼႃႇ။ ပေႃးငုၵ်းၵွင်ႈ ဢမ်ႇမႃးယူႇတိူဝ်ႉၵၢင် မၼ်းၵေႃႈဢမ်ႇၸပ်းလႆႈၼႃႇ၊ ဢမ်ႇၸပ်းလႆႈ။ ယိုဝ်းၵၢင်ႇ ယိုဝ်းၵူင် ယိုဝ်းႁင်ၵေႃႈမိူၼ်ၵၼ်ဢႃႇ။ တူၺ်းသၢမ်တီႈ သိုဝ်ႈၵၼ်သၢမ်တီႈ မႅၼ်ႈတင်းသၢမ်တီႈ ၵေႃႈၸပ်းဢႃႇ။ ၵူၼ်းႁဝ်းပေႃးမီးတၢင်းယိူင်းဢၢၼ်းမၼ်ႈၵိုမ်း ပေႃးၼႂ်းၸႂ်ႁဝ်းမၼ်ႈၵိုမ်း မုင်ႈမၼ်ႈ ၶတ်းၸႂ် ၶတ်းၸႂ်သႂ်ႇႁႅင်း ၶတ်းၸႂ်သႂ်ႇႁႅင်း ၶတ်းၸႂ်ၵျူဝ်းၸႃး မုင်ႈမၼ်ႈ ၼႂ်းၸႂ်ႁဝ်းမၼ်ႈၵိုမ်း ႁူႉဝႃႈ တီႈယိူင်းဢၢၼ်းႁဝ်းပဵၼ်ဢၼ်လႂ် ႁူႉၸႅင်ႈလႅင်း ႁၼ်ဝႆႉတၢင်းၼႃႈဝႃႈ တိုၼ်းတေလႆႈပဵၼ်ၶွင်ႁဝ်း ႁဝ်းတိုၼ်းတေလႆႈ။ မိူဝ်ႈႁဝ်းမၼ်ႈၸႂ် မိူဝ်ႈႁဝ်းၸႂ်မၼ်ႈၵိုမ်း မိူဝ်ႈႁဝ်းမီးသတိ မိူဝ်ႈႁဝ်းမီးသမႃႇထိ ပေႃးႁဝ်းမီးသတိပိၺ်ႇၺႃႇ ၸဵမ်မိူဝ်ႈလုၵ်ႉ မိူဝ်ႈၼင်ႈ မိူဝ်ႈယၢင်ႈ မိူဝ်ႈပႆ မိူဝ်ႈၵႂႃႇ မိူဝ်ႈလပ်း မိူဝ်ႈၼွၼ်း ၵၢၼ်သတိတြႃး ပဵၼ်သတိသမႃႇထိ။ ပေႃးမီးသတိ မီးသမႃႇထိ မီးပိၺ်ႇၺႃႇ ၸိူင်ႉၼၼ်ၸင်ႇ ၸႂ်ႁဝ်းတေမၼ်ႈၵိုမ်းလႆႈ။ ႁဝ်းတေႁူႉဝႃႈ ယိူင်းဢၢၼ်းႁဝ်းၼၼ်ႉ ၵႃႈၶၼ်ယႂ်ႇၼႃႇ၊ ပဝ်ႉမၢႆႁဝ်းၼၼ်ႉ ၵႃႈၶၼ်ယႂ်ႇၼႃႇ။ ႁဝ်းလူဝ်ႇလႆႈမီးသတိလီလီ၊ ႁဝ်းလူဝ်ႇမီးသမႃႇထိလီလီ၊ ႁဝ်းလူဝ်ႇမီးတၢင်းၸႂ်မၼ်ႈၵိုမ်း။ ၵူၼ်းၼႆႉ ပေႃးၵူၼ်းတေၶိုၼ်ႈလၢတ်ႈၵႂၢမ်း ပေႃးၵူၼ်းတေၶိုၼ်ႈလၢတ်ႈၵႂၢမ်း ၼိူဝ်ၶဵင်ႇသတဵၵ်ႉ ၼိူဝ်ၶူင်ႇသတဵတ်ႉသျူဝ်း ပေႃးၶိုၼ်ႈတေယိပ်းမႆႉ ႁွင်ႉၵႂၢမ်း လၢတ်ႈၵႂၢမ်း လၢတ်ႈသၽေႃးတြႃးၼႆႉ တိုၼ်ႇတဵၼ်ႈ တိုၼ်ႇတဵၼ်ႈ ႁူဝ်ၸႂ်ၼႆႉ ၵတိုၵ်ႉၵတၵ်ႉ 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 ႁူဝ်ၸႂ်ၼႆႉ တိုၼ်ႇတဵၼ်ႈဝႆႉ သဵင်ႁူဝ်ၸႂ်ၼႆႉၵေႃႈ တွတ်ႇဝႆးဝႆႉ ပိုၵ်ႉ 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 ၼႃႇ မၼ်းတိုၼ်ႇတဵၼ်ႈၼႃႇ။ ဢၼ်ၼႆႉၼႆႉ ပဵၼ်တၢင်းသတိတြႃးမီးမႃးယဝ်ႉ။ သင်ဝႃႈ ႁဝ်းၶႃႈတေလႆႈၶိုၼ်ႈႁေႃးတြႃး တေလႆႈယိပ်းမႆႉ တေလႆႈႁွင်ႉၵႂၢမ်း တေလႆႈလၢတ်ႈၵႂၢမ်း ပေႃးႁဝ်းသမ်ႉ ၸႂ်သၼ်ႇ တိၼ်ၵူၼ်သၼ်ႇ တိၼ်သၼ်ႇ မိုဝ်းသၼ်ႇ ပေႃးၼႆ ဢၼ်ၼၼ်ႉပိူၼ်ႈႁွင်ႉဝႃႈ ၵူၼ်းဢမ်ႇမီးသတိ ၵူၼ်းဢမ်ႇမီးသမႃႇထိ။ ႁဝ်းလူဝ်ႇလႅၵ်ႈလၢႆႈဢဝ် ၸႂ်ၵူဝ် ဢၼ်တိၼ်ၵူၼ်သၼ်ႇ ၸႂ်ၵူဝ် ဢၼ်မိုဝ်းသၼ်ႇၼၼ်ႉ ႁဝ်းလူဝ်ႇလႅၵ်ႈလၢႆႈ ႁႂ်ႈမႃးပဵၼ် တၢင်းၵျေႃႇသိူဝ်းၸႂ် လႄႈ လွင်ႈတိုၼ်ႇတဵၼ်ႈ ဢၼ်ၵျေႃႇသိူဝ်းၸႂ် လွင်ႈတိုၼ်ႇတဵၼ်ႈ ဢၼ်မူၼ်ႈၸႂ်သိူဝ်းၸႂ် ႁဝ်းလူဝ်ႇပိၼ်ႇဢဝ် လွင်ႈၵူဝ် မႃးပိၼ်ႇ ဢဝ်လွင်ႈၵူဝ်ႁေ ႁႂ်ႈမႃးလႅၵ်ႈလၢႆႈပဵၼ် တၢင်းသိူဝ်းၸႂ်၊ ဢဝ်လွင်ႈၵူဝ်ႁေ လႅၵ်ႈလၢႆႈပဵၼ်လွင်ႈတိုၼ်ႇတဵၼ်ႈ တႃႇတေလႆႈလၢတ်ႈၵႂၢမ်း၊ ဢဝ်လွင်ႈတိၼ်ၵူၼ်သၼ်ႇ တိၼ်မိုဝ်းသၼ်ႇၼၼ်ႉ လႅၵ်ႈလၢႆႈမႃးပဵၼ် ၵၢၼ်မီးသတိ မီးသမႃႇထိ တိုၼ်ႇတဵၼ်ႈ ပုၼ်ႈတႃႇတေလႆႈလၢတ်ႈၵႂၢမ်း။ ပေႃးႁဝ်းမီးသတိ မီးသမႃႇထိ ပိၺ်ႇၺႃႇၵေႃႈပေႃႇမႃး ႁဝ်းလႆႈလၢတ်ႈၵႂၢမ်း။ မိူဝ်ႈႁဝ်းလႆႈလၢတ်ႈၵႂၢမ်း ၼိူဝ်ၶူင်ႇသတဵတ်ႉသျူဝ်း ၼိူဝ်ၶူင်ႇသတဵတ်ႉ ၼိူဝ်ၶူင်ႇၶဵင်ႇ ၸၢတ်ႈသႅင်း ပၢင်ႁေႃးတြႃး ၼႃႇ ႁဝ်းလူဝ်ႇမီးၸႂ်တိုၼ်ႇတဵၼ်ႈ ပဵၼ်မႃး ႁႂ်ႈမီးသတိ သမႃႇထိလီ ၸိူင်ႉၼႆ ႁဝ်းတေႁေႃးလႆႈၶႅမ်ႉ မီးသတိတြႃးလီ ႁဝ်းႁတ်း ႁဝ်းလၢတ်ႈသင်ၵေႃႈ တေဢွၵ်ႇမႃးၶႅမ်ႉ။ မၼ်းမိူၼ်ႁိုဝ်ၶႃႈလႃႇ ၵူၼ်းတိုၼ်ႇတဵၼ်ႈဢၼ်ဝႃႈၼၼ်ႉ မၼ်းမိူၼ်ၼင်ႇ မၢဝ်ႇတင်းသၢဝ် ၼႃႇ မၢဝ်ႇတင်းသၢဝ်ၼႆႉ လၢတ်ႈထူဝ်းရသပ်း ဢုပ်ႇၵၼ်မႃး ပီယၢဝ်းၶၢဝ်းႁိုင်ဢႃႉ ၼႃႇ ၵူၺ်းၵႃႈ ပႆႇလႆႈႁၼ်ၼႃႈၵၼ်ႁေပွၵ်ႈ။ ထူဝ်းရသပ်းတႄႉ ဢုပ်ႇၵၼ်ၵူႈဝၼ်းၵူႈဝၼ်း ၶၢဝ်းတၢင်းပဵၼ်လိူၼ်သွင်လိူၼ်ဢႃႉ ၵူၺ်းၵႃႈ ဢမ်ႇလႆႈႁၼ်ၼႃႈၵၼ်ႁေပွၵ်ႈ။ ၵမ်းၼႆႉ မီးဝၼ်းလႂ်ဝၼ်းၼိုင်ႈသမ်ႉ မီးၶၢဝ်ႇဝႃႈ မိူဝ်ႈၼႆႉတေလႆႈႁၼ်ၼႃႈၵၼ် မိူဝ်ႈၼႆႉတေလႆႈႁူပ်ႉၵၼ်။ ပေႃးၶၢဝ်ႇၸိူင်ႉၼႆမႃးၼႆ ၵူၼ်းၼႆႉ ၵူၼ်းၸၢႆးၵေႃႈယဝ်ႉ ၵူၼ်းယိင်းၵေႃႈယဝ်ႉ တိုၼ်ႇတဵၼ်ႈ တိုၼ်ႇတဵၼ်ႈလီၸႂ် ဝႃႈတေလႆႈႁၼ်ၼႃႈၵၼ် တေလႆႈႁူပ်ႉၵၼ် တင်းၸူႉတင်းၵေႃႉႁၵ်ႉ ၸိူင်ႉၼႆၼႃႇ။ ႁဵတ်းၸိူင်ႉၼၼ်လႄႈ လွင်ႈတိုၼ်ႇတဵၼ်ႈၼၼ်ႉ မၼ်းတေပဵၼ်လွင်ႈဢၼ်ၶႅမ်ႉလႅပ်ႈ လိူဝ်ဢၼ်ႁဝ်းၵူဝ်။ ႁဝ်းလူဝ်ႇလႅၵ်ႈလၢႆႈတၢင်းၵူဝ် မႃးပဵၼ်လွင်ႈတိုၼ်ႇတဵၼ်ႈ။ မႂ်ႇသုင်ၶႃႈ။ ၵမ်းၼႃႈ ၶႃႈတိုၵ်ႉထၢႆႇထွတ်ႈသူတ်းၶႃႈ။ တႄႉ တွင်ႈတူဝ်ၼႆႉ မႅၼ်ႈလႃႈ ဢၢႆႈ ၼင်ႈၵၼ် ၼင်ႈလႄႈ ၼင်ႈ။ ဢူၺ်း ၺႃႇၸၢႆးၸူဝ်း ၶွင်ၶိူဝ်းၼႆႉ တႆးၵေႃႉလီၵၼ်ၼေႃႈ ႁၼ်တွင်ႉၵေႃႈ ႁၼ်သွင်ၵေႃႉၼေႃႈ။ ပၢၼ်ၶွင်မိူင်းပုၼ်ႉၼေႃႈ။ ၼင်ႈၵၼ် ဢေႃႈ လီၵၼ်။ မိူဝ်ႈၼႆႉ ဢဝ်တူဝ်ၼပ်ႉမႃးပၼ် ႁႂ်ႈပေႃႈမႄႈပီႈၼွင်ႉၶဝ် လႆႈဢဝ်ၸႂ်ႉတိုဝ်း ပဵၼ်မၢႆၸၢၵ်ႈလၢတ်ႈၼႃႇ။ သြႃႇမိူင်းလီၵေႃႈ တႅမ်ႈမႃး 899 899 899 ၼႆႉ ၶႅမ်ႉတႄႉတႄႉၶႃႈဢေႃႈ။ ၵမ်းၼႆႉ ပေႃးဝႃႈ 899 ၼႆႉ ၸႂ်ႉၼႂ်းၽူႈဢွၼ်ႁူဝ် ၵူၼ်းဢၼ်မီးတပႄး ၵူၼ်းဢၼ်မီးလုၵ်ႈၼွင်ႉ ၸိူဝ်းၼႆႉ လီတႄႉတႄႉ။ ဢမ်ႇၼၼ်ၵေႃႈ ပေႃးႁဝ်းပဵၼ်ပေႃႈၸဝ်ႈႁိူၼ်း ပဵၼ်ပေႃႈၸဝ်ႈႁိူၼ်း မီးလုၵ်ႈမီးလၢၼ် မီးၵူၼ်းၸႂ်ႉ ၼႂ်းႁိူၼ်းၼႂ်းယေးၼမ် ႁဝ်းၶႂ်ႈမီးဢမ်းၼၢတ်ႈၼႂ်းႁိူၼ်းၼႆၵေႃႈ ပဵၼ်ၵူၼ်းၸၢႆး ပဵၼ်ၵူၼ်းၸၢႆးႁူဝ်ၼႃႈ ၼႃႈႁိူၼ်းၵေႃႈလႆႈ၊ ပဵၼ်ၵူၼ်းၸၢႆးႁူဝ်ၼႃႈမုၵ်ႉၸုမ်းၵေႃႈလႆႈ၊ ပဵၼ်ၵူၼ်းၸၢႆး ပဵၼ်ၽူႈၼမ်း ပဵၼ်ၽူႈဢွၼ်ႁူဝ်ပိူၼ်ႈၵေႃႈလႆႈ၊ ပဵၼ်ၵူၼ်းၸၢႆး ပဵၼ်ၵူၼ်းယိပ်းပေႃႇရိသတ်း ၵုမ်ႇပၼီႇ ၵၢၼ်ငၢၼ်း ႁူင်းၵၢၼ်ႁူင်းငၢၼ်း မဵဝ်းလႂ်ၵေႃႈလႆႈယူႇ ၸႂ်ႉလႆႈယူႇ။ 899 ၼႃႇ။ ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်ၼႃႇ။ ပႅတ်ႇၼႆႉ ပွင်ႇဝႃႈ ႁတ်းႁၢၼ် လႅတ်းသႅဝ်း ဢမ်ႇၵူဝ်ၽႂ်။ တင်းႁတ်းႁၢၼ် တင်းလႅတ်းသႅဝ်း ဢမ်ႇၵူဝ်ၽႂ်။ ယဝ်ႉၵေႃႈ ပႅတ်ႇၼႆႉ ပွင်ႇဝႃႈ မီးငိုၼ်းမီးၶမ်း ပဵၼ်သထေး ၼႂ်းတူဝ်ပႅတ်ႇ။ ပေႃးမႃးၸပ်းသႂ်ႇၵဝ်ႈ ၵဝ်ႈၼႆႉသမ်ႉ ၽွၼ်းလီ ဢၵျူဝ်းမၼ်း တေပၼ်မႃးထႅင်ႈသၢမ်ပုၼ်ႈ။ လွင်ႈတူဝ်ပႅတ်ႇ မိူဝ်ႈၵႆႈမီး တင်းႁတ်းႁၢၼ် တင်းလႅတ်းသႅဝ်း ဢမ်ႇၵူဝ်ၽႂ် ယဝ်ႉၵေႃႈ ပဵၼ်သထေး ဢၼ်ဝႃႈၼၼ်ႉ ၼမ်ႉၵတ်ႉ ဢၼ်လၢတ်ႈၵႂႃႇမိူဝ်ႈၵႆႈၼၼ်ႉ တေလိူဝ်တွၼ်းမႃးထႅင်ႈသၢမ်ပုၼ်ႈၼႃႇ၊ တေတူဝ်းတွၼ်းလိူဝ်မႃးထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈၸိူင်ႉၼၼ်လႄႈ 899 ၼႃႇ။ ပေႃးႁဝ်းၸႂ်ႉၼႆၵေႃႈ ႁဝ်းတေႁၼ်ၽွၼ်းလီ ႁႅင်းတူဝ်ပႅတ်ႇၼၼ်ႉ ပၼ်ၽွၼ်းလီမႃးထႅင်ႈသၢမ်ပုၼ်ႈ။ ၵွပ်ႈပိူဝ်ႈဝႃႈ ပႅတ်ႇၼၼ်ႉၸပ်းၵဝ်ႈ၊ ၵဝ်ႈၼၼ်ႉသမ်ႉပဵၼ်ၵဝ်ႈသွင်တူဝ်ၼႃႇ၊ ၵဝ်ႈၼၼ်ႉသမ်ႉပဵၼ်ၵဝ်ႈသွင်တူဝ်၊ ၵဝ်ႈၼိုင်ႈတူဝ်ၵေႃႈ လီတႄႉတႄႉဢႃႉၼႃႇ။ ၵမ်းၼႆႉသမ်ႉပဵၼ်ၵဝ်ႈသွင်တူဝ် ၼိုင်ႈၶႅၼ်းလီ။ ၵဝ်ႈသွင်တူဝ်ၼႆႉ ၽွၼ်းလီမၼ်းသမ်ႉပၼ် ၵူၼ်းၵေႃႉၸႂ်ႉၵဝ်ႈသွင်တူဝ်ၼႆႉ ၸဝ်ႈမျၢတ်ႈ ပႂ်ႉပႃးပၼ် ၸဝ်ႈမျၢတ်ႈမုင်းၶိင်း မိူၼ်ၼင်ႇ ၽြႃးမျၢတ်ႈ တြႃးမျၢတ်ႈ သင်ႇၶႃႇမျၢတ်ႈ သြႃႇသမႃးၸဝ်ႈၵျေးၸူးမျၢတ်ႈ ပေႃႈမႄႈၸဝ်ႈၵျေးၸူးမျၢတ်ႈ ဢၼ်မျၢတ်ႈႁႃႈပႃးၼႆႉ မုင်းယူႇၼိူဝ်ႁူဝ်ႁဝ်း ၶဝ်ၸဝ်ႈလူလွမ်ပႂ်ႉပႃးတူၺ်းပၼ်ႁဝ်းၼႃႇ။ ပေႃးၽႂ်ၸႂ်ႉၵဝ်ႈသွင်တူဝ်ၼႆႉ ၵူၼ်းဢၼ်မီးၵဝ်ႈသွင်တူဝ်ၼႆႉ ပဵၼ်ၵူၼ်းၵျူဝ်ႇၶႅင်တႃႇသေႇ ပဵၼ်ၵူၼ်းၵျူဝ်ႇလီတႃႇသေႇ ယဝ်ႉၵေႃႈပဵၼ်ၵူၼ်းမီးလၢပ်ႈသပ်ႉပၵႃႇ ၵူႈၽၢႆႇၵူႈတၢင်းၼႃႇ။ ၵူၼ်းဢၼ်မီးၵဝ်ႈသွင်တူဝ်ၸပ်းၵၼ်ၼႆႉ ၵဝ်ႈသွင်တူဝ်ၸပ်းၵၼ်ၼႆႉ လိူဝ်သေမီးလၢပ်ႈ မီးသုၼ်ႇ ယဝ်ႉၵေႃႈယူႇလီၵိၼ်ဝၢၼ် လႆႈဢႃႇယုယိုၼ်းယၢဝ်း ပဵၼ်ဢီႈယႃ ဢႃႇယုဝတ်ႉထၼ သေဢမ်ႇၵႃးၼႃႇ ပေႃးပဵၼ်ၵူၼ်းၶႂ်ႈႁူႉလွင်ႈသင်ၼႆၵေႃႈ ႁႂ်ႈၼင်ႈသမႃႇထိ။ ပေႃးၼင်ႈသမႃႇထိ ၼိုင်ႈၶႅၼ်းမၼ်းတေလႆႈႁၼ်ဢၵျူဝ်းမၼ်းႁႅင်း ဢၵျူဝ်းမၼ်းၶႅၼ်းၼမ်။ ယဝ်ႉၵေႃႈ ထႅင်ႈမဵဝ်းၼိုင်ႈ ႁႂ်ႈၵႆႉလွင်းသွမ်းၼႃႇ ႁုင်ၶဝ်ႈလီၽၵ်းဝၢၼ် မိူဝ်းလွင်းသွမ်းတီႈၵျွင်း တီႈၵၢၼ်ႇတီႈၵျွင်း လွင်းၸဝ်ႈသြႃႇၶဝ် မိူၼ်ၸဝ်ႈမိူၼ်ၸၢင်းၶဝ် ၸဝ်ႈသၢင်ႇၶဝ်။ ပေႃးဝႃႈတီႈၵျွင်းၼႆႉ ဢမ်ႇတၼ်းၵႂႃႇၼႆၵေႃႈ ႁုင်ၶဝ်ႈလီၽၵ်းဝၢၼ် လွင်းၸွမ်းတၢင်းၼႃႇ လွင်းၸွမ်းတၢင်း လဵင်ႉ လွင်းသွမ်းၸွမ်းတၢင်းၼႆၵေႃႈလႆႈ။ လဵင်ႉပီႈလဵင်ႉၼွင်ႉ ၸႃႇၵပႃႇရမီႇ မူၺ်းၸူၺ်း ၵူၼ်းထဝ်ႈၵူၼ်းၵႄႇ ၸိူဝ်းၼႆႉ ႁဵတ်းလွင်ႈလူႇတၢင်းတၢၼ်းၵႆႉၵႆႉ ယဝ်ႉၵေႃႈ ဝႆႈၽြႃးၼမ်ၼမ်ၼႃႇ ဝႆႈၽြႃးၼမ်ၼမ် ၵႆႉဝႆႈၽြႃး ဝႆႈၽြႃးၵူႈဝၼ်းၵူႈဝၼ်းၼႃႇ။ ၵႃႇထႃႇဝႆႈၽြႃးၼႆႉ ဝႃႈပုၵ်ႈလႂ်ၵေႃႈလႆႈ ၵူၺ်းၵႃႈ ႁႂ်ႈဝႃႈ ၸဵတ်းပႅၼ်ႇ ၵဝ်ႈပႅၼ်ႇ ၸိူဝ်းၼႆႉ ႁၼ်ဢၵျူဝ်းၼႃႇ။ ႁဝ်းဢမ်ႇၸႂ်ႈဝႃႈ ၵႃႇထႃႇၼႆႉ မီး 10 ႁူဝ် ႁဝ်းဢဝ်မႃးတင်း 10 ႁူဝ် ႁႂ်ႈၼႆၵေႃႈ ဢမ်ႇၼမ်ၼႃႇ။ ၵွပ်ႈပိူဝ်ႈႁဝ်းပဵၼ်ၵူၼ်းႁဵတ်းၵၢၼ် ႁဝ်းဢမ်ႇမီးၶၢဝ်းယၢမ်းမၼ်း ႁဝ်းလိူၵ်ႈဢဝ်ဢၼ်ႁဝ်းၵျိူၵ်ႈမၼ်း ႁႂ်ႈပုၵ်ႈၼိုင်ႈ သွင်ပုၵ်ႈ သၢမ်ပုၵ်ႈ ႁဝ်းဢဝ်မႃး ဢၼ်ႁဝ်းၵျိူၵ်ႈၼၼ်ႉ ႁဝ်းၵေႃႈဝႆႉၸပ်းတူဝ်ႁဝ်း ႁဝ်းၵေႃႈလွတ်ႈၵူႈဝၼ်းၵူႈဝၼ်း လွတ်ႈၵူႈဝၼ်းၼႃႇ လွတ်ႈၵူႈဝၼ်းၵူႈဝၼ်း ၽွၼ်းလီမၼ်းလႆႈယႂ်ႇၼမ်။ 899 ၼႆႉ ပေႃးႁူပ်ႉၸူးႁေလၢတ်ႈၵေႃႈ 899 ၼႆႉ လီၵူႈမဵဝ်း လီၵူႈလွင်ႈ လီၵူႈတၢင်း လီၵူႈပၢႆးပၢႆးၼႃႇ 899 ၼႆႉၼႃႇ။ ၵမ်းၼႆႉသမ်ႉ ပေႃးမႃးထိုင် 998 ၼႆႉသမ်ႉ 998 ၼႆႉသမ်ႉ ၵွပ်ႈပိူဝ်ႈဝႃႈ ပႅတ်ႇမႃးဢွၼ်တၢင်းလႄႈ ပဵၼ်ၵူၼ်း မၼ်းမီးမဵတ်ႉတႃႇၼႃႇ မၼ်းမီးမဵတ်ႉတႃႇ။ ၽႂ်လႂ်တေမႃးၸူးၼႆၵေႃႈ ပိူၼ်ႈသမ်ႉ ပေႃးဢမ်ႇဢယေးယႂ်ႇ ပိူၼ်ႈၵေႃႈဢမ်ႇမႃး၊ ပေႃးဢမ်ႇၸမ်ပဵၼ် ပိူၼ်ႈၵေႃႈဢမ်ႇမႃး၊ ပေႃးဢမ်ႇမီးလွင်ႈယႂ်ႇတႄႉတႄႉ ပိူၼ်ႈၵေႃႈဢမ်ႇမႃး။ ၵွပ်ႈပိူဝ်ႈဝႃႈ ဢဝ်ပႅတ်ႇဝႆႉတၢင်းၼႃႈမၼ်း။ 998 ၼႆႉ မၼ်းပဵၼ်ၵူၼ်းဢၼ်လီၵူဝ်ဝႆႉၼႃႇ လီၵူဝ်ဝႆႉ လီၵူဝ်ဝႆႉ မိူၼ်ႁိုဝ်ၼႆ ႁဝ်းတေၵႂႃႇၸူးမိူၼ်ၸဝ်ႈလူင်ၼႆၵေႃႈ ႁဝ်းၵေႃႈၵူဝ်၊ ႁဝ်းတေၵႂႃႇၸူးၶုၼ် ၸဝ်ႈသိုၵ်းၸဝ်ႈႁၢၼ်ၼႆၵေႃႈ ႁဝ်းၵေႃႈၵူဝ်၊ ႁဝ်းတေၵႂႃႇၸူး ၽႂ်လႂ်ၵေႃႈယဝ်ႉ ၵူၼ်းမီးပႃႇရမီႇ မီးဢမ်းၼၢတ်ႈ ၵူၼ်းမီးၸၼ်ႉသုင်သုင်ၼႃႇ ၵူၼ်းမီးတမ်ႇၼႅင်ႇသုင်သုင် ၵူၼ်းမီးယႃႇထူးသုင်သုင် ႁဝ်းၸိူဝ်းၼႆႉၶဝ် ၽုင်းတၢင်းၶူဝ်းၶဝ်ယႂ်ႇ။ ပေႃးႁဝ်းတေၵႂႃႇၸူးၼႆ ႁဝ်း ၼႂ်းၸႂ်ႁဝ်းၼႆႉ ယိၼ်းၵူဝ်ဝႆႉ ၸိူင်ႉၼၼ်ၼႃႇ။ ၵူၼ်းၸႂ်ႉတူဝ်ၼပ်ႉ 998 ၼႆႉၵေႃႈ မိူၼ်ၼၼ်ၶႃႈ။ ဢၸုၼ်ႇၼႆႉ ဢမ်ႇမီးဢႃႉ၊ မဵတ်ႉတႃႇဝႃႈ မၼ်းဢမ်ႇမီးဢႃႉ၊ မၼ်းမီးယူႇ တႄႇမၼ်းပဵၼ်ၵူဝ်ဢွၼ်တၢင်းၼႃႇ။ ၵူၺ်းၵႃႈ ပေႃးမႃးၸူး ပေႃးမႃးလႆႈလၢတ်ႈတေႃႇၼႆ ပေႃးမႃးလႆႈႁဵတ်းၵေႃႉ ပေႃးမႃးလႆႈဢုပ်ႇလႆႈလၢတ်ႈတေႃႇၼႆသမ်ႉ ပဵၼ်ၵူၼ်းၸမ်ၸႂ်။ ပိူၼ်ႈသမ်ႉ ၵေႃႉၼၼ်ႉသမ်ႉ မိူဝ်ႈၵႆတဵင်ၵူဝ်ၼႃႇ၊ မိူဝ်ႈၵႆတဵင်ၵူဝ်၊ ၽိူဝ်ႇလႆႈလၢတ်ႈတေႃႇၼႆသမ်ႉ မႃးပဵၼ်ၵူၼ်း ပဵၼ်ၸႂ်ႁဝ်းၼႃႇ ပဵၼ်ၸႂ်ႁဝ်း။ ယဝ်ႉၵေႃႈ ယုမ်ႇယမ်ႁဝ်း ၼပ်ႉယမ်ႁဝ်း ပွင်ႇၸႂ်ႁဝ်းလႄႈ ၶဝ်ႈႁႃႁဝ်း။ ပွၵ်ႈၼႃႈထႃႈလိုၼ်းတႄႉ မၼ်းၵေႃႈဢမ်ႇၵူဝ်၊ မိူဝ်ႈမႂ်ႇမႂ်ႇတႄႉၵူဝ်၊ ၵူၺ်းၵႃႈ ပေႃးလႆႈလၢတ်ႈတေႃႇၼႆ မၼ်းသမ်ႉဢမ်ႇၵူဝ်။ ၼႆႉမၼ်းပဵၼ်ထၢတ်ႈတူဝ်ၼပ်ႉ။ ဢၼ်တီႈပေႃးလႆႈလၢတ်ႈတေႃႇယဝ်ႉ ဢမ်ႇၵူဝ်ဝႃႈ မၼ်းမႃးၺႃးသႂ်ႇထၢတ်ႈ 99။ 99 ၼၼ်ႉ မၼ်းပဵၼ်သွင်တူဝ်ဝႆႉ၊ 99 ၼၼ်ႉၵႂႃႇၸပ်း 8 ၼႃႇ။ ဢၼ် 8 ၼၼ်ႉ မၼ်းလီၵူဝ်ဝႆႉ လႄႈ ပေႃးမႃးၺႃးႁႂ်ႈ 9 ပေႃးၼႆ 9 ၼၼ်ႉသမ်ႉ မၼ်းပဵၼ်ယၢင်ၼႃႇ၊ ယၢင်ႁဵတ်းႁႂ်ႈ ဢၼ်လီၵူဝ်ၼၼ်ႉ ၶိုၼ်းႁၢႆၵႂႃႇယဝ်ႉလႄႈ ဢဝ်ပဵၼ်ဢၸုၼ်း ၶိုၼ်း ၶႂ်ႈမႃးလႄႇ ၶႂ်ႈမႃးဢုပ်ႇ ၶႂ်ႈမႃးၸႂ်း ႁဵတ်းၼႆ မၼ်းတေပဵၼ်မႃးၸိူင်ႉၼၼ်။ ဢၼ်ၼႆႉပဵၼ် 99။ ၵူၺ်းၵႃႈ မၼ်း ဢၼ်တီႈၵိုင်ႇလီၸႂ်ႉ 998 899 ၼႆႉ ဢၼ်ၵိုင်ႇထုၵ်ႇၸႂ်ႉ ဢၼ်လီၸႂ်ႉတႄႉ လူဝ်ႇပဵၼ်ၽူႈၼမ်း ၽူႈဢွၼ်ႁူဝ် ၽူႈယႂ်ႇၵူၼ်းလူင် ၸိူင်ႉၼၼ်ၵူၺ်း။ ပေႃးပဵၼ်လုၵ်ႈဢွၼ်ႇႁူင်းႁဵၼ်းတႄႉ ဢမ်ႇလူဝ်ႇပၼ်ၸႂ်ႉ၊ မၼ်းတေပဵၼ် မၼ်းၸႂ်ႈသႅၼ်းမၼ်း မၼ်းၸႂ်ႈပၢၼ်မၼ်းၼႃႇ။ ပေႃးပဵၼ်လုၵ်ႈဢွၼ်ႇတိုၵ်ႉၶိုၼ်ႈ ပဵၼ်မၢဝ်ႇပဵၼ်သၢဝ် ဢမ်ႇလူဝ်ႇၸႂ်ႉၼႃႇ။ ၵွပ်ႈပိူဝ်ႈဝႃႈ မၼ်းၸႂ်ႈသႅၼ်းမၼ်း မၼ်းၸႂ်ႈပၢၼ်မၼ်း။ တူဝ်ၼပ်ႉ 8998 ၼႆႉ မၼ်းပဵၼ်ၵူၼ်းမီး မၼ်းပဵၼ်ၵူၼ်းမီးဢႃႉ မီးၸၼ်ႉ မီးယႃႇထူး မီးငိုၼ်း မီးလုၵ်ႈၼွင်ႉ မီး ၼႃႈတီႈပုၼ်ႈၽွၼ်းယႂ်ႇ ဢၼ်ယိပ်းၵူၼ်းႁႃႉ ထိင်းၵူၼ်းႁႃႉ ႁူဝ်သိုၵ်းႁူဝ်ႁၢၼ်ႁႃႉ ၸဝ်ႈသိုၵ်းၸဝ်ႈႁၢၼ်ႁႃႉ ၸဝ်ႈႁၢၼ်ၸဝ်ႈသိုၵ်းႁႃႉ ၸိူဝ်းၼႆႉ မၼ်းလႅပ်ႈၵိုင်ႇဢၢပ်ႈၵၼ်တင်းၶဝ်ၸိူဝ်းၼၼ်ႉ။ ယဝ်ႉၵေႃႈ ပေႃးပဵၼ်ၵူၼ်းမီးငိုၼ်းၵေႃႈ မီးငိုၼ်းၼမ်၊ ယဝ်ႉၵေႃႈ မီးလုၵ်ႈၼွင်ႉၼႃႇ၊ မၼ်းပဵၼ်ၸိူင်ႉၼၼ်။ မၼ်းၸင်ႇၵွႆႈၵိုင်ႇလႅပ်ႈၵၼ်တင်း 899 998 ၸိူင်ႉၼႆ။ ဢၼ်တီႈဢၼ်ထၢမ်ၶဝ်ႈမႃးၼႆႉ ၵမ်းတေတူၺ်းပၼ်ၵမ်းၶႃႈၼေႃႈ။ 097 097 898 2233 ဢၼ်ၼႆႉလႆႈၶႃႈ ၸႂ်ႉလႆႈ။ 094 472 7685 မႂ်ႇၶႃႈ။ 099 472 6122 ႁႃႈ မႂ်ႇၶႃႈ။ 094 336 9636 ဢၼ်ၼႆႉလီဢႃႈ။ 094 387 0284 ႁႃႈ မႂ်ႇၶႃႈ။ 061 8841 21420 ႁႃႈ မႂ်ႇၶႃႈ။ 098 819 9966 ႁႃႈ မႂ်ႇၶႃႈ။ ပေႃးဝႃႈမၼ်းမီး 18 ဢၼ်ပဵၼ် 098 89677 899 ဢၼ်ၼႆႉမၼ်းလီ ဢဝ်ပႅတ်ႈ ယႃႇပေၸႂ်ႉ။ 094 698 5242 ဢၼ်ၼႆႉလီ။ 098 8899 88 982 ဢၼ်ၼႆႉၵေႃႈလီၶႃႈ လီတႄႉတႄႉၶႃႈ။ 065 778 2947 ဢၼ်ၼႆႉၵေႃႈလီ။ 094 47 782 768 ဢမ်ႇလီၶႃႈ ဢဝ်ပႅတ်ႈႁႂ်ႈ မျႃႉဢူး ဢမ်ႇလီလႃးလႃး ပႅတ်ႈႁႂ်ႈလႃႈ။ 082 328 6 545 ဢၼ်ၼႆႉလီၶႃႈ။ 0914237811 ႁႃမႂ်ႇၶႃႈ။ 0635417301 ႁႃမႂ်ႇၶႃႈ။ ယိၼ်းၸူမ်းၶႃႈ ပေႃႈသြႃႇ။ ဢေႃႈၶႃႈ ယိၼ်းၸူမ်းၶႃႈ။ ယိၼ်းၸူမ်းမိူၼ်ၵၼ်ၶႃႈ။ 09881996699 ဢဝ်ပႅတ်ႈႁဵတ်းၼႃႇ ဢမ်ႇလီလႃးလႃး ဢမ်ႇလီလႃးလႃးၶႃႈ။ မၼ်းမီး 81 ဢႃႈ 81 ဢမ်ႇလီလႃးလႃး ဢမ်ႇလီ ဢမ်ႇလီ ဢမ်ႇလီၶႃႈ ဢမ်ႇလီ။ 0988323298 ဢၼ်ၼႆႉလီဢႃႈ။ 0881653204 ႁႃမႂ်ႇၶႃႈ။ 0618683381 ႁႃမႂ်ႇၶႃႈ။ 0634678683။ ႁႃမႂ်ႇၶႃႈ။ 0925004483 ႁႃမႂ်ႇၶႃႈ။ 0947730280 ႁႃမႂ်ႇၶႃႈ။ 0992731984 ႁႃမႂ်ႇၶႃႈ။ 131218 ၼႃႇ ယႃႇပေၸႂ်ႉၼႃႇ။ 672737 ၸိူဝ်းၼႆႉ ဝႄႈၵႆၵႆ။ 0619325208 ႁႃမႂ်ႇၶႃႈ။ 0942903517 ႁႃမႂ်ႇၶႃႈ။ 0618868332။ ၸႂ်ႈလႄႈၶႃႈ။ 0988323298 ဢၼ်ၼၼ်ႉလီဢႃႈ။ ၼၢင်းၸိင်ႇဢူး ၼႃႇၶႃႈဝႃႈ လီဢေႃႈၶႃႈ လီဢေႃႈ လီတႄႉတႄႉၶႃႈ။ ႁွမ်ၼွႆႉ ထွင်းသီ ႁႃမႂ်ႇၼႃႇ။ ၼၢင်းမၢႆၼႃႇ ႁႃမႂ်ႇၼႃႇ။ သၢဝ်တႆး သၢဝ်တႆးႁၵ်ႉၵိုမ်း ႁၵ်ႉၵိုမ်း ဢမ်ႇမီးဝၼ်းလိုမ်း ၼႃႇ။ သၢဝ်တႆးႁၵ်ႉၵိုမ်း 0626754495 ၼႃႇ ႁႃမႂ်ႇၶႃႈ။ สุวรรณ สุวรรณ ขอบคุณครับ 0924161359 ႁႃမႂ်ႇၶႃႈ။ သႂ်ႇ ပႆသႂ်ႇၸူးၽွင်ႈလႄႈ သႂ်ႇၼမ်ၼမ်။ 0924161359 ၼႃႇ ႁႃမႂ်ႇၶႃႈ။ 0942796661 ႁႃမႂ်ႇၶႃႈ ႁႃမႂ်ႇ။ 0909429979 282 ၸႂ်ႈလႄႈၶႃႈ။ 0635179469 ၸႂ်ႈလႄႈၶႃႈ။ 0642797467 ႁႃမႂ်ႇၶႃႈ။ 0642797466။ ၸႂ်ႈလႄႈၶႃႈ။ ၵၼ်ႇတေႃးၶႃႈ။ ႁႃမႂ်ႇၶႃႈ ႁႃမႂ်ႇ 0642797466 ၼႃႇ မီး 27 ၼႃႇ။ ၵၼ်ႇတေႃးၶႃႈ။ ပေႃးမီး 27 ၼႆႉ ႁႃမႂ်ႇဢႃႈ။ 27 ၵေႃႈႁႃမႂ်ႇ 67 ၵေႃႈႁႃမႂ်ႇၼႃႇ။ 0942692611 ၸႂ်ႈလႄႈၶႃႈ ၸႂ်ႈလႄႈ။ 0875925190 ႁႃမႂ်ႇၶႃႈ။ ယိၼ်းၸူမ်းယဝ်ႉၶႃႈ ပႃႇသႃႇ ႁႂ်ႈယူႇလီမီးငိုၼ်းသေၵမ်းၶႃႈ။ ၸူမ်းၶႃႈ မိူၼ်ၵၼ်ၶႃႈ။ 094299792882 ဢၼ်ၼႆႉလီဢႃႈ လီတႄႉတႄႉၶႃႈ။ 0945866945 ဢၼ်ၼႆႉၸႂ်ႈလႄႈၶႃႈ။ 098807703236 ႁႃမႂ်ႇၶႃႈ။ ယွၼ်းထႅင်ႈဢိတ်းၼိုင်ႈၶႃႈ။ 0944772768 ဢမ်ႇၶႅမ်ႉၶႃႈ ဢမ်ႇၶႅမ်ႉၶႃႈ။ ယွၼ်းထႅင်ႈဢိတ်းၼိုင်ႈၶႃႈ။ ထွမ်ႇဢမ်ႇတၼ်းမိူဝ်ႈၵႆႈ တူဝ်တၢင်းလႂ်ဢမ်ႇၶႅမ်ႉၶႃႈ။ ဢေႃႈ တူဝ်တီႈဢမ်ႇၶႅမ်ႉၼႆႉ 27 ဢမ်ႇလီ 76 ဢမ်ႇလီၼႃႇ။ ၼၼ်ႉၼႃႇ ဢမ်ႇၶႅမ်ႉ။ 27 ၼႆႉ ၽၢၼ်ငိုၼ်းၼေႃႈ၊ 27 ၼႆႉ ၽၢၼ်ငိုၼ်း။ လႄႈၵေႃႈ 76 ၼႆႉ ပႆႇထိုင်ၶိင်ႇတၢႆၵေႃႈ လႆႈတၢႆ၊ ไม่จักเป็นก็จักตายก่อนวัยอันควร ၼႃႇ ၵူၼ်းထႆးပဵၼ်ဝႃႈၼၼ်။ ပႆႇထိုင်ၶိင်ႇတၢႆၵေႃႈ လႆႈတၢႆ၊ ဢမ်ႇတၼ်းလူႉၵေႃႈ လႆႈလူႉ၊ ဢမ်ႇတၼ်းသုမ်းၵေႃႈ လႆႈသုမ်း၊ ဢမ်ႇတၼ်းပဵၼ်ၵေႃႈ လႆႈပဵၼ်။ ၽူဝ်မေး ဢမ်ႇတၼ်းပႅတ်ႈၵၼ်ၵေႃႈ ပႅတ်ႈၵၼ်၊ ဢမ်ႇတၼ်းၸင်းၵၼ်ၵေႃႈ ၸင်းၵၼ်၊ ဢမ်ႇတၼ်းလူႉၵေႃႈလူႉ၊ ဢမ်ႇတၼ်းသုမ်းၵေႃႈသုမ်း၊ ဢမ်ႇတၼ်းၺႃးၽေးၵေႃႈ ၺႃးၽေး။ ဢမ်ႇလီသေမဵဝ်းၼႃႇ 67 76 ၼႆႉၼႃႇ။ မၢၼ်ႈၵေႃႈဝႃႈ တွၵ်ႉၵျႃႇၸၼေႇ ထွင်းထွင်းၸေႇ ၼႆဝႃႈ လူႉလႅဝ်မူတ်းဢႃႈ။ ပေႃးထႆးၵေႃႈဝႃႈ ၽႃႉသုၵ်းၶဝ်ႈ ၽႃႉသဝ်သႅၵ်ႉ ၼႆ ဢမ်ႇလီ။ ပေႃးပဵၼ်တႆးၵေႃႈဝႃႈ မူၺ်ႉလူင် ၼႆၼႃႇ မူၺ်ႉလူင် မူၺ်ႉၵဝ်ႈၵွင် ၼႆၼႃႇ မူၺ်ႉၵဝ်ႈၵွင်။ မီးသင်ၵေႃႈ မူၺ်ႉမူတ်းသဵင်ႈမူတ်းယဝ်ႉ ၵွႆးႁိုင်ၵွႆးသဵင်ႈ ၵွႆးႁိုင်ၵွႆးသဵင်ႈ ၼႃႇ။ တူဝ်ၼပ်ႉၼႆႉ မၼ်းမီးထၢတ်ႈ ပေႃးသူၸဝ်ႈၶႂ်ႈၸၢမ်းတူၺ်းၼႃႇ လုင်းသြႃႇတေပၼ်သူၸဝ်ႈသၢမ်ၸုမ်းၼႃႇ။ ၸၢမ်းတူၺ်း ႁၼ်ၵပ်းတႃသူၸဝ်ႈ ႁႂ်ႈသူၸဝ်ႈႁၼ်ဝႃႈ တူဝ်ၼပ်ႉၼႆႉ မီးထၢတ်ႈတႄႉႁႃႉၼႆ။ တူၼ်ႈမႆႉဢၼ်လႂ်ဢမ်ႇမၢၵ်ႇ တူၼ်ႈမႆႉဢၼ်လႂ်ဢမ်ႇမွၵ်ႇၼႃႇ ပိူၼ်ႈၽုၵ်ႇမႃးတင်းလၢႆပီဢႃႉ မၼ်းမၢၵ်ႇႁႂ်ႈပွၵ်ႈ မွၵ်ႇၵေႃႈမွၵ်ႇႁႂ်ႈပွၵ်ႈ။ သူၸဝ်ႈဢဝ်ၽႅၼ်ႇၽိူၵ်ႇၼႆႉ မႃးတႅမ်ႈၼႃႇ တႅမ်ႈ 6324 ၼႃႇ 6324 6324 ၼႆႉ တႅမ်ႈႁႂ်ႈၸဵတ်းထႅဝ်ၼႃႇ။ ပေႃးတႅမ်ႈၸဵတ်းထႅဝ် ဢဝ်ၵႂႃႇမတ်ႉသႂ်ႇတူၼ်ႈမွၵ်ႇသူၼၼ်ႉၼႃႇ။ ပေႃးပီတီႈမႃးၼႆႉ မွၵ်ႇတင်းတူၼ်ႈၼႃႇ။ ပေႃးတူၼ်ႈမႆႉဢၼ်လႂ်မၢၵ်ႇၼႃႇ ၵေႃႈဢဝ်ၵႂႃႇၽႅၼ်ႇၶၢဝ်ၼၼ်ႉ ၵႂႃႇမတ်ႉ ႁဵတ်းပၼ်သိၼ်ႈၼႃႇ မတ်ႉသႂ်ႇႁႂ်ႈႁွပ်ႈတူၼ်ႈမၢၵ်ႇမႆႉၼႃႇ။ ပေႃးပီတီႈမႃးၼႆႉ မၢၵ်ႇမႂ်းမၢၵ်ႇပေႃးပူင်းဢႃႈ သင်ဢႃႈၼႃႇ။ ၼႆႉ ပေႃးသူၸဝ်ႈၶႂ်ႈၸၢမ်းတူၺ်းၼႃႇ ပေႃးသူၸဝ်ႈၶႂ်ႈၸၢမ်းတူၺ်းဝႃႈ တူဝ်ၼပ်ႉၼႆႉ ၸႂ်ႈတႄႉႁႃႉ မီးထၢတ်ႈတႄႉႁႃႉၼႆ ၸၢမ်းတူၺ်းလႄႈ။ ၵႂႃႇႁၼ်တူၼ်ႈမွၵ်ႇဢၼ်လႂ်ဢမ်ႇမွၵ်ႇႁႂ်ႈပွၵ်ႈ၊ ၵႂႃႇႁၼ်တူၼ်ႈမၢၵ်ႇမဵဝ်းလႂ် မၼ်းမၢၵ်ႇႁႂ်ႈပွၵ်ႈၼႆ ပေႃးႁၼ်ယဝ်ႉၵေႃႈ ၵႂႃႇၸၢမ်းတူၺ်းလႄႈ။ သူၸဝ်ႈတေလႆႈႁၼ်ဢၵျူဝ်းၵပ်းတႃ ႁၼ်သိုဝ်ႈၼႃႈတၼ်းတႃသူၸဝ်ႈဝႃႈ တူဝ်ၼပ်ႉၼႆႉ မီးထၢတ်ႈတႄႉႁႃႉၼႆ ၵႂႃႇၸၢမ်းတူၺ်းၼႃႇ။ တူဝ်ၼပ်ႉႁႂ်ႈၽီလွၵ်ႇတင်းၶိုၼ်း တင်းၶိုၼ်းၵေႃႈႁဵတ်းလႆႈ၊ တူဝ်ၼပ်ႉႁႂ်ႈၼွၼ်းလပ်းၵေႃႈႁဵတ်းလႆႈ။ ၵူၺ်းၵႃႈ တူဝ်ၼပ်ႉၽီလွၵ်ႇၼႆႉ ပေႃးသၢမ်ပၼ်။ ဝၼ်းၼၼ်ႉၼႆႉ ၵူၼ်းတႆး ယွၼ်းမႃးၼႃႇ ပေႃးသၢမ်ၵေႃႈဝႃႈ ႁမ်ႉပေႉၸႂ်ၵူတ်ႉ ဢမ်ႇၶႂ်ႈႁဵတ်းပိူၼ်ႈၼႆ ၶႃႈၶႂ်ႈၸၢမ်းတူၺ်း ယႃႇႁႂ်ႈၼွၼ်းလပ်းတင်းၶိုၼ်းၼႆ။ ပေႃးသၢမ်ပၼ်မၼ်းႁေၵေႃႈ မၼ်းႁဝ်းၵႂႃႇၸၢမ်းတူၺ်း မၼ်းၶိုၼ်းၶူဝ်လူင်းမႃးဝႃႈ ၶူဝ်ငၵ်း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 ။ ဢလူဝ်း ၸႂ်ၵျႃႉတႄႉ ပေႃးသၢမ်ၼႆဝႃႈ ၶႃႈႁဵတ်းပၼ်ၼႆ သၢမ်သီႇၶိုၼ်းၼႆ မၼ်းၼွၼ်းဢမ်ႇလႆႈၼႆဝႃႈ။ မၼ်းၼႃႇ ဝိၺ်ႇၺၢၼ်ႇမႃးႁႃတိၵ်းတိၵ်းဝႃႈ ၼွၼ်းဢမ်ႇလႆႈသၢမ်သီႇၶိုၼ်းၼႃႇ။ ပေႃးသၢမ်ဝႃႈၵေႃႈ ၶိုၼ်းၵႂႃႇၵွၵ်းပႅတ်ႈႁေလႄႈ ဢေးလူပိူၼ်ႈ ယႃႇပေႁဵတ်းထႅင်ႈဢႃႈၼႃႇ။ မၼ်းၵေႃႈၶိုၼ်းၵႂႃႇၵွၵ်းပႅတ်ႈႁေ မၼ်းတႅမ်ႈသႂ်ႇၸိုဝ်ႈႁေ လၵ်ႉၵႂႃႇတိတ်းတီႈၼွၼ်းပိူၼ်ႈ။ တူဝ်ၼပ်ႉၼႆႉ မၼ်းလီ ဢၼ်ႁဵတ်းႁႂ်ႈၼွၼ်းလပ်းၵေႃႈမီး ႁဵတ်းႁႂ်ႈၼွၼ်းလပ်းၵေႃႈမီး။ ဢၼ်တီႈဢမ်ႇၼွၼ်းလပ်းၼႆႉ ယႃႇပေယွၼ်းမႃး ဢမ်ႇပၼ်ဢႃႈ။ မၼ်းပဵၼ်ဝူတ်ႈပဵၼ်ဝၢပ်ႇၼႃႇ။ ပေႃးဢၼ်တီႈၼွၼ်းလပ်းလႆႈပၼ်ၼေႃႈ။ ယဝ်ႉၵေႃႈ တူၼ်ႈမႆႉမၢၵ်ႇ တူၼ်ႈမႆႉမွၵ်ႇၵေႃႈ ပၼ်ၼေႃႈၼႃႇ တေပၼ်ၼေႃႈ ယွၼ်းမႃးလႆႈ ဝႃႈၶႂ်ႈၸၢမ်းတူၺ်း။ ဢၼ်တီႈတႅမ်ႈသႂ်ႇၽႅၼ်ႇႁေ ယဵတ်ႈသႂ်ႇၼႂ်းမွၼ်ႁူဝ်ႁဝ်း ၼွၼ်းလပ်းၵမ်းလဵဝ်ၼၼ်ႉၵေႃႈ ပၼ်ၼေႃႈ ပၼ်ၵူႈၵေႃႉၼႃႇ။ ယင်းဢဝ်လူင်းၼႂ်းၽဵတ်ႉယူႇလူး ပေႃးသြႃႇဢဝ်လူင်းၵေႃႈ ၽႂ်လႂ်ပဵၼ်တႆးၵေႃႉ ပေႃးသြႃႇၵေႃႈ ႁၼ်ၵူႈၵေႃႉၼႃႇ။ ၼွၼ်းလပ်းလီၼၼ်ႉတႄႉၼႃႇ။ ဢၼ်တီႈဢမ်ႇလီၼႆႉ ဢမ်ႇပၼ်ဢႃႈၼႃႇ။ ဢူဝ်ႇၶေႇ ၶႅမ်ႉဢႃႈ ပေႃးၼၼ်ၵေႃႈ ၶႅမ်ႉလႅပ်ႈဢႃႈၼေႃႈ။ မီးၽႂ်ထၢမ်မႃးၵေႃႈ ပေႃးသြႃႇၵေႃႈ မီးပီႈၼွင်ႉမႃးၼႃႇ ယဝ်ႉၵေႃႈ ၼႆၵၼ်ၼႃႇ 0655193895 လီယူႇၶႃႈ။ ပေႃးမိူဝ်ႈၽုၵ်ႈ ဢမ်ႇၼၼ်ၵေႃႈ ၶမ်ႈၸူဝ်ႈၼႃႇ ပေႃးမီးၶၢဝ်းယၢမ်းတူဝ်တၼ်းၵေႃႈ ႁူပ်ႉၵၼ်ထႅင်ႈၶႃႈ။ မိူဝ်ႈၼႆႉၵေႃႈ ပေႃႈမႄႈပီႈၼွင်ႉၶဝ်ၵေႃႈ လူဝ်ႇႁဵတ်းၵၢၼ်ၼႃႇ ၵႃႈၼႆႉၵွၼ်ႇ။ ယွၼ်းႁႂ်ႈပေႃႈမႄႈပီႈၼွင်ႉၶဝ် ၽူႈထွမ်ႇငိၼ်းၶဝ်ၵူႈၵေႃႉ ႁႂ်ႈယူႇလီၵိၼ်ဝၢၼ် ႁဵတ်းၵၢၼ်ၶိုၼ်ႈယႂ်ႇမႂ်ႇသုင်ၵၼ် ၵူႈၵေႃႉၵူႈၵူၼ်းၶႃႈၼေႃႈ။ ယွၼ်းႁႂ်ႈယူႇလီမီးငိုၼ်း ႁၢင်ႈလီၵိုၵ်းပိုၼ်း ၵူႈၵေႃႉၵူႈၵူၼ်းၶႃႈ။ မႂ်ႇသုင်ၶႃႈ။ 0628329454 ဢၼ်ၼႆႉလီ။ 0988323396 ဢၼ်ၼႆႉၵေႃႈလီၶႃႈ။ ၸႂ်ႈလႄႈၶႃႈ ၸႂ်ႈလႄႈၶႃႈ လီယူႇၶႃႈ။ ၶွပ်ႈၶုၼ်းၶႃႈ မႂ်ႇသုင်ၶႃႈ။ 09588998893 လီယူႇၶႃႈ ၸႂ်ႈလႄႈၶႃႈ။ 0942966928 ၸႂ်ႈလႄႈၶႃႈ လီ ၶႅမ်ႉမႃးၶႃႈ။ ဢေႃႈ ယွၼ်းႁႂ်ႈၵူတ်းသျႄးပၼ်ၵူႈၵေႃႉၶႃႈၼေႃႈ၊ ၼိုင်ႈၵေႃႉၼိုင်ႈသျႄးၶႃႈၼေႃႈ။ ယွၼ်းႁႂ်ႈၵူတ်းသျႄးပၼ်ၼမ်ၼမ်၊ ၵူတ်းသျႄးပၼ်ႁႂ်ႈတႆးၵေႃႉလႆႈႁၼ်ၼႃႇ၊ ႁႂ်ႈၵူၼ်းလႆႈႁၼ်ၼမ်ၼမ်။ ႁဝ်းၶႃႈႁဵတ်းတႃႇၼၵုသူဝ်ႇၸွမ်းၵၼ်၊ တႃႇၼပႃႇရမီႇ ပိၺ်ႇၺႃႇပႃႇရမီႇ ႁႂ်ႈလႆႈလီၼင်ႇ သၢႆလိူၼ်သၢႆဝၼ်းၶႃႈ၊ ႁႂ်ႈလႆႈလီမိူၼ်ၵၼ်ၶႃႈၼေႃႈ။ ယိၼ်းၸူမ်းၶႃႈ။